မႂ်ႇသုင်ၶႃႈ မႂ်ႇသုင်ၼွင်ႉၼွင်ႉႁဝ်းၶဝ် ပီႈပီႈႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဢၼ်တၢင်းဢမ်ႇတၼ်းလႄႈ ပေႃးဢမ်ႇတၼ်းၵေႃႈ တေဢမ်ႇလႆႈမႃးလူင်းပၼ် ပေႃးဝႃႈတၼ်းၼႆၵေႃႈ တေလႆႈမႃးလူင်းပၼ်ၼေႃႈ။ မိူဝ်ႈၼႆႉ ပူၼ်ႉမႃးပဵၼ် 9 ဝၼ်းယဝ်ႉၶႃႈၼေႃႈ၊ ပူၼ်ႉမႃးပဵၼ် 9 ဝၼ်းယဝ်ႉၶႃႈၼေႃႈ။ ထိုင်ဝၼ်းထီႉ 9 ယဝ်ႉၶႃႈၼေႃႈ။ ဢေႃႈ လဵဝ် ဝၼ်းလီၶႃႈ ဝၼ်းလီ ဢၼ်တေတင်ႈဢဝ်ၼႆႉၵေႃႈ ပဵၼ်ဝၼ်းထီႉ 11 ၶႃႈၼေႃႈ၊ ဝၼ်းထီႉ 11 ၶႃႈ။ ယဝ်ႉၵေႃႈ ထႅင်ႈဝၼ်းပဵၼ်ဝၼ်းထီႉ 12 ၶႃႈၼေႃႈ။ ပေႃးဝႃႈဝၼ်းထီႉ 12 ၵေႃႈ တေၵႂႃႇပဵၼ်ဝၼ်းထီႉ 14 ၶႃႈ၊ ဝၼ်းထီႉ 15 ၶႃႈၼေႃႈ။ ယဝ်ႉၵေႃႈ ဝၼ်းထီႉ 16 ၶႃႈ။ ယဝ်ႉၵေႃႈ ပဵၼ်ထႅင်ႈဝၼ်းထီႉ 17 ၶႃႈ၊ ဝၼ်းထီႉ 17 ယဝ်ႉၵေႃႈ ဝၼ်းထီႉ 19 ၶႃႈၼေႃႈ။ ယဝ်ႉၵေႃႈ ဝၼ်းထီႉ 27 ၶႃႈ၊ 27 ၶႃႈၼေႃႈ။ တင်ႈဢဝ်ဝၼ်းထီႉ 19 ၵႂႃႇ ဢမ်ႇပေႃးမီးဝၼ်းလီၼမ်ၶႃႈၼေႃႈ။ ဢေႃႈၶႃႈ ၼွင်ႉၼွင်ႉႁဝ်းၶဝ် ပီႈပီႈႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဢၼ်ၼႆႉ ဝၼ်းလီဢၼ်ၼႆႉၶႃႈ ဝၼ်းလီဢၼ်ၼႆႉ ၶူးသွၼ်ၸႂ်ႉဢၼ်ၼႆႉတႃႇသေႇၶႃႈၼေႃႈ၊ ၸႂ်ႉဢၼ်ၼႆႉတႃႇသေႇၶႃႈၼေႃႈ။ ၽႂ်ၶႂ်ႈယုမ်ႇၵေႃႈယဝ်ႉ ဢမ်ႇယုမ်ႇၵေႃႈယဝ်ႉ မၼ်းပဵၼ်လွင်ႈၶွင်တူဝ်ၽႂ်တူဝ်မၼ်းၶႃႈၼေႃႈ။ ဢၼ်ၼႆႉပဵၼ်တၢင်းယုမ်ႇယမ်ၶွင်ၵူၼ်းထႆးၶႃႈၼေႃႈ။ ယဝ်ႉၵေႃႈ မႃးမွၵ်ႇထႅင်ႈၵမ်းၶႃႈၼေႃႈ။ မိူဝ်ႈၼႆႉထိုင်ဝၼ်းထီႉ 9 ၶႃႈၼေႃႈ၊ လူင်းဝၼ်းထီႉ 9 ၶႃႈၼေႃႈ၊ ဝၼ်းထီႉ 9 ပီႁင်ၶႃႈလႃႇၼၼ်ႉ လိူၼ်ႁင်ၶႃႈလႃႇၼၼ်ႉ တူၺ်းၵၼ်ၼႆၶႃႈ။ ဝၼ်းထီႉ 8 မိူဝ်ႈၼႆႉဝၼ်းထီႉ 9 ၶႃႈ၊ ဝၼ်းထီႉ 8 2023 ၶႃႈၼေႃႈ။ ပေႃးဢမ်ႇဝႃႈၸိူင်ႉၼႆ ၵမ်ႈၽွင်ႈတေမႃးႁၼ်သႂ်ႇပွၵ်ႈၵမ်းလိုၼ်းႁိုဝ်ၼႆ မၼ်းတေမွၵ်ႇဝႃႈ လိူၼ်လႂ်ဝၼ်းလႂ်ၼႆဢေႃႈ။ ဝၼ်း ၼႂ်းလိူၼ်ၼႆႉၼေႃႈ ဝၼ်းထီႉ 11 ၶႃႈ၊ မိူဝ်ႈႁိုဝ်းၶႃႈၼေႃႈ၊ 12 ၶႃႈ၊ 14 ၶႃႈ၊ ယဝ်ႉၵေႃႈ 15 ဝၼ်းထီႉ 16 ဝၼ်းထီႉ 17 ၼႃႈၼွင်ႉၼႃႈ၊ ယဝ်ႉၵေႃႈ ၵႂႃႇပဵၼ်ဝၼ်းထီႉ 19 ၶႃႈ၊ ဝၼ်းထီႉ 27 ၶႃႈ။ ၼွင်ႉၼွင်ႉႁဝ်း တေဢဝ်ၵႂႃႇႁဵတ်းသင်ၶႃႈ ၼႂ်းဝၼ်းလီၼႆႉ။ ဝၼ်းၼၼ်ႉ ႁဝ်းတေႁဵတ်းၾဵတ်ႉပုၵ်ႉဢၼ်မႂ်ႇႁႃႉ၊ ဝၼ်းၼၼ်ႉ ႁဝ်းတေၵႂႃႇပိုတ်ႇပၼ်းၶျီးထၼႃးၶၢၼ်းႁႃႉ၊ ဝၼ်းၼၼ်ႉ ႁဝ်းတေၵႂႃႇသိုဝ်ႉပဵၼ်တူဝ်တႅၼ်းၶၢႆၶွင်ၼႂ်းဢွၼ်ႊလၢႆႊႁႃႉ၊ ဝၼ်းၼၼ်ႉ ႁဝ်းတေႁဵတ်းလွင်ႈလီလီ ဢၼ်တီႈမၼ်းတေလႆႈငိုၼ်းၼၼ်ႉၼႃႇၶႃႈ။ လၢတ်ႈငၢႆႈငၢႆႈၵွၼ်ႇၼေႃႈ၊ ၾဵတ်ႉပုၵ်ႉ လဵၼ်ႈဢဝ်ၵေႃႈ မၼ်းလႆႈငိုၼ်းၼေႃႈ။ လဵၼ်ႈဢဝ်ၵေႃႈလႆႈငိုၼ်း။ ၵဝ်တေပိုတ်ႇၾဵတ်ႉပုၵ်ႉဢၼ်မႂ်ႇၶႃႈ၊ ၵဝ်တေပိုတ်ႇလၢၼ်ႉၶႃႈ၊ ၵဝ်တေႁဵတ်းၼၼ်ႁဵတ်းၼႆၶႃႈ၊ ၵဝ်တေတင်ႈၸႂ်ႁဵတ်းၵၢၼ်မဵဝ်းၼၼ်ႉမဵဝ်းၼႆၶႃႈ။ တူၺ်းဝၼ်းလီၼႆႉႁဵတ်း မၼ်းတေႁဵတ်းႁႂ်ႈၸႂ်ၼွင်ႉၶဝ် မၼ်ႈၵိုမ်း မၼ်ႈၵႅၼ်ႇ၊ ဢမ်ႇၸႂ်ႈႁဵတ်းႁဵတ်းလဵၼ်ႈလဵၼ်ႈၼေႃႈ၊ ဢမ်ႇၸႂ်ႈႁဵတ်းႁဵတ်းလဵၼ်ႈလဵၼ်ႈ။ ႁဝ်းတေႁဵတ်းႁႂ်ႈမဵဝ်းမဵဝ်း။ ပေႃးဝႃႈ ထၢမ်ဝႃႈ ဝၼ်းလီၵူႈဝၼ်းႁႃႉ ပဵၼ်ဝၼ်းလီၵူႈဝၼ်းဢေႃႈၶႃႈ။ ၵူၺ်းၼႃႇဝႃႈ ဢၼ်ၼႆႉပဵၼ်ထႅင်ႈ မိူၼ်ၼင်ႇဝႃႈ မၼ်းမႃးသွင်ႇပၼ်တၢင်းယုမ်ႇယမ်ႁဝ်း ႁႂ်ႈမၼ်းၼမ်ႁႂ်ႈၵဝ်ႇႁႅင်း။ ပေႃးပိူၼ်ႈမွၵ်ႇဝႃႈ ဝၼ်းထီႉ 11 ပဵၼ်ဝၼ်းလီ 12 ပဵၼ်ဝၼ်းလီ ၼၼ်ႉမၼ်းတေထႅင်ႈတၢင်းယုမ်ႇယမ်ႁဝ်း ၼမ်ႁႂ်ႈၵဝ်ႇထႅင်ႈႁႂ်ႈၼႆၶႃႈဢေႃႈ။ ပေႃးဝႃႈ မိူၼ်ၸိူင်ႉဝႃႈ မၼ်းႁဵတ်းႁွတ်ႈၵႂႃႇ ဝၼ်းလႂ်ၵေႃႈယဝ်ႉ ႁဵတ်းၵေႃႈယဝ်ႉၼႆ ပေႃးမၼ်းႁဵတ်းၵႂႃႇလႄႈ မၼ်းလီၶိုၼ်ႈမႃးႁိုဝ် မၼ်းႁႃယၢပ်ႇၶိုၼ်ႈမႃးႁိုဝ် မၼ်းဢူဝ်ႇၶေႇၶိုၼ်ႈမႃးႁိုဝ် မၼ်းတေၵႂႃႇမွၵ်ႇဝႃႈ ၵဝ်ႁဵတ်းမႅၼ်ႈဝၼ်းယူႇ မၼ်းတေဝႃႈၸိူင်ႉၼႆ။ ပေႃးႁဝ်းတူၺ်းၸိူင်ႉၼႆလႄႈ ႁဵတ်းၵႂႃႇၼႆ မႅၼ်ႈဢေႃႈၶႃႈၼေႃႈ။ ဢေႃႈၶႃႈ။